မႂ်ႇသုင်ၶႃႈ။ မိူဝ်ႈၼႆႉထိုင်မႃး တွၼ်ႈသွၼ်လိၵ်ႈတႆးၸိူဝ်ႉမွၵ်ႇဝႆး တွၼ်ႈ 56 ၶႃႈၼေႃႈ။ 56 ၼႆႉ ၽႅဝ်မႃးတွၼ်ႈတူဝ်ၽႅတ်ႈသဵင်ၶၢတ်ႇယဝ်ႉၶႃႈ။ ၸိုဝ်ႈတူဝ်ၽႅတ်ႈသဵင်ၶၢတ်ႇၼႆႉ ပဵၼ်တူဝ်ၽႅတ်ႈသဵင်ၶၢတ်ႇ ပဵၼ်ပႃႉၽႅတ်ႈၶႃႈၼေႃႈ။ ၼႂ်းၼႆႉၵေႃႈ တေမီးယူႇသၢမ်ၸုမ်းၶႃႈ။ ပႃႉၽႅတ်ႈလႄႈ တႃႉၽႅတ်ႈ ယဝ်ႉၵေႃႈ ၵႃႉၽႅတ်ႈၶႃႈၼေႃႈ။ တေမီးသၢမ်ၸုမ်း။ ဢွၼ်ၼႂ်းသၢမ်ၸုမ်းၼၼ်ႉ ႁဝ်းမႃးဝႃႈ ပႃႉၽႅတ်ႈဢွၼ်တၢင်းၶႃႈၼေႃႈ။ ၼိုင်ႈၸုမ်းတေမီး 10 ၵူႈၼႆႉ။ ၵႃႉ ပႃႉၽႅတ်ႈ ၵႃႉ ပႃႉၽႅတ်ႈ ၼႆႉ ပႆႇပႃးႁင်းၵၼ်ၼေႃႈ ပဵၼ်ပႃႉၽႅတ်ႈလၢႆၵၼ်ၼေႃႈ။ ၵႃႉ ပႃႉၽႅတ်ႈ သဵင်ဢွၵ်ႇဝႃႈ ၵပ် ၼႆၶႃႈ။ ၵႃႉ ပႃႉၽႅတ်ႈ ၵပ်၊ ၵႃႉ ပႃႉၽႅတ်ႈ ယၵ်း ၵပ်ႇ၊ ၵႃႉ ပႃႉၽႅတ်ႈ ယၵ်းၸမ်ႈ ၵပ်ႈ၊ ၵႃႉ ပႃႉၽႅတ်ႈ ၸမ်ႈၼႃႈ ၵပ်း၊ ၵႃႉ ပႃႉၽႅတ်ႈ ၸမ်ႈတႂ်ႈ ၵပ်ႉ၊ ၵႃႉ ပႃႉၽႅတ်ႈ ယၵ်းၶိုၼ်ႈ ၵပ်ႊ။ ၵပ် ၵပ်ႇ ၵပ်ႈ ၵပ်း ၵပ်ႉ ၵပ်ႊ ၼႆၶႃႈ။ ၶႃႉ ပႃႉၽႅတ်ႈ ၶပ်၊ ၶႃႉ ပႃႉၽႅတ်ႈ ယၵ်း ၶပ်ႇ၊ ၶႃႉ ပႃႉၽႅတ်ႈ ယၵ်းၸမ်ႈ ၶပ်ႈ၊ ၶႃႉ ပႃႉၽႅတ်ႈ ၸမ်ႈၼႃႈ ၶပ်း၊ ၶႃႉ ပႃႉၽႅတ်ႈ ၸမ်ႈတႂ်ႈ ၶပ်ႉ၊ ၶႃႉ ပႃႉၽႅတ်ႈ ယၵ်းၶိုၼ်ႈ ၶပ်ႊ။ ၶပ် ၶပ်ႇ ၶပ်ႈ ၶပ်း ၶပ်ႉ ၶပ်ႊ။ ငႃႉ ပႃႉၽႅတ်ႈ ငပ်၊ ငႃႉ ပႃႉၽႅတ်ႈ ယၵ်း ငပ်ႇ၊ ငႃႉ ပႃႉၽႅတ်ႈ ယၵ်းၸမ်ႈ ငပ်ႈ၊ ငႃႉ ပႃႉၽႅတ်ႈ ၸမ်ႈၼႃႈ ငပ်း၊ ငႃႉ ပႃႉၽႅတ်ႈ ၸမ်ႈတႂ်ႈ ငပ်ႉ၊ ငႃႉ ပႃႉၽႅတ်ႈ ယၵ်းၶိုၼ်ႈ ငပ်ႊ။ ငပ် ငပ်ႇ ငပ်ႈ ငပ်း ငပ်ႉ ငပ်ႊ။ ပေႃးယဝ်ႉ ၶႃႈတေၶၢမ်ႈမႃး ၸ ပႃႉၽႅတ်ႈ ၸပ်၊ သ ပႃႉၽႅတ်ႈ သပ် ၼႆႉ ၶႃႈတေၶၢမ်ႈမႃးၼေႃႈ။ မႃးၽႅဝ်တႃႉၶႃႈ ဝႃႈတေဢွၼ်ဝႃႈတႃႉ။ တ ပႃႉၽႅတ်ႈ တပ်၊ တ ပႃႉၽႅတ်ႈ ယၵ်း တပ်ႇ၊ တ ပႃႉၽႅတ်ႈ ယၵ်းၸမ်ႈ တပ်ႈ၊ တ ပႃႉၽႅတ်ႈ ၸမ်ႈၼႃႈ တပ်း၊ တ ပႃႉၽႅတ်ႈ ၸမ်ႈတႂ်ႈ တပ်ႉ၊ တ ပႃႉၽႅတ်ႈ ယၵ်းၶိုၼ်ႈ တပ်ႊ။ တပ် တပ်ႇ တပ်ႈ တပ်း တပ်ႉ တပ်ႊ ၼႆၶႃႈၼႃႇ။ တေတုၵ်းသူပ်းဝႆႉဝႃႈၼေႃႈ တပ် ၼႆ သူပ်းတေလႆႈၸပ်းၵၼ်ၼႆၶႃႈ။ ပေႃးတယဝ်ႉထ ထယဝ်ႉၼ ၼယဝ်ႉပ ၼႆ ဝႃႈလူင်းၵႂႃႇ ႁႂ်ႈမၼ်းယဝ်ႉမူတ်းၶႃႈၼေႃႈ။ ႁႂ်ႈမၼ်းတေႃႇၽႅဝ်ဢ ၼႆၶႃႈ။ ၶႃႈတေဝႃႈမႃး တေႃႇထိုင်ဢ ၼႆၼႆႉ ၶႃႈတေဝႃႈတူဝ်ဢၼႆႉၶႃႈၼေႃႈ။ ဢ ပႃႉၽႅတ်ႈ ဢပ်၊ ဢ ပႃႉၽႅတ်ႈ ယၵ်း ဢပ်ႇ၊ ဢ ပႃႉၽႅတ်ႈ ယၵ်းၸမ်ႈ ဢပ်ႈ၊ ဢ ပႃႉၽႅတ်ႈ ၸမ်ႈၼႃႈ ဢပ်း၊ ဢ ပႃႉၽႅတ်ႈ ၸမ်ႈတႂ်ႈ ဢပ်ႉ၊ ဢ ပႃႉၽႅတ်ႈ ယၵ်းၶိုၼ်ႈ ဢပ်ႊ။ ဢပ် ဢပ်ႇ ဢပ်ႈ ဢပ်း ဢပ်ႉ ဢပ်ႊ။ ဢၼ်ၼႆႉပဵၼ်ႁၢင်ႈဢီႈသင်ၼႆ ပဵၼ်တပ်ၼႆၶႃႈၼႃႇ။ တပ် တပ်ၼႆႉ ႁဵတ်းႁိုဝ်လေႃးတူဝ်မၼ်းလႃႇၼႆ တ ပႃႉၽႅတ်ႈ ၸမ်ႈၼႃႈ တပ်၊ တ ပႃႉၽႅတ်ႈ ၸမ်ႈၼႃႈ တပ် ႁဵတ်းၸိူင်ႉၼႆလေႃးၶႃႈၼႃႇ။ တွၼ်ႈတိုၵ်းလူမၼ်း မီးၸိူင်ႉႁိုဝ်ၼႆ မႃးလူတူၺ်းၸွမ်းၵၼ်ငၢႆႈငၢႆႈၶႃႈ။ လ တိတ်းသွင်တၢင်ႇ ၼ ၽႅတ်ႈ လိူၼ်၊ မ တိတ်းသွင် ၼ ၽႅတ်ႈ ၸမ်ႈၼႃႈ မူၼ်း၊ လိူၼ်မူၼ်း။ လ တိတ်းသွင်တၢင်ႇ ၼ ၽႅတ်ႈ လိူၼ်၊ လ ပႃႉၽႅတ်ႈ ၸမ်ႈၼႃႈ လပ်း၊ လိူၼ်မူၼ်း လိူၼ်လပ်း။ ၶ ပႃႉၽႅတ်ႈ ၸမ်ႈတႂ်ႈ ၶပ်ႉ၊ ဝ ၵႆႇၶိုၼ်း ၸမ်ႈတႂ်ႈ ဝႆႉ၊ ၶပ်ႉဝႆႉ။ ၼ ၵၢင်ႇၵိင်း ၸမ်ႈၼႃႈ ၼႂ်း၊ ၶပ်ႉဝႆႉၼႂ်း။ ၸ ၵၢင်ႇၵိင်း ၸႂ်၊ ၶပ်ႉဝႆႉၼႂ်းၸႂ်။ ၽ တိတ်းသွင် ယၵ်းၸမ်ႈ ၽူႈ၊ လ ၵၢင်ႇၵိင်း လႂ်၊ ၽူႈလႂ်။ ဢေ သႂ်ႇ ၵ သႂ်ႇ ဢ ယၵ်းၸမ်ႈ ၵေႃႈ၊ ၽူႈလႂ်ၵေႃႈ။ ၼ မ ၽႅတ်ႈ ၼ ပႃႉၽႅတ်ႈ ၸမ်ႈတႂ်ႈ ၼပ်ႉ၊ ၽူႈလႂ်ၵေႃႈၼပ်ႉ။ လ ဝႆႉ င ၽႅတ်ႈ ယၵ်းၸမ်ႈ လွင်ႈ၊ ၵ ပႃႉၽႅတ်ႈ ၸမ်ႈတႂ်ႈ ၵပ်ႉ၊ လွင်ႈၵပ်ႉ။ ဢေ သႂ်ႇ တ တေ၊ လွင်ႈၵပ်ႉတေ။ ယ ပႃႉ ၼ ၽႅတ်ႈ ယၢၼ်၊ လွင်ႈၵပ်ႉတေယၢၼ်။ ဢေ သႂ်ႇ တ တေ၊ ႁ ၼ ၽႅတ်ႈ ႁၼ်၊ တေႁၼ်။ ၼ ၵၢင်ႇၵိင်း ၸမ်ႈၼႃႈ ၼႂ်း၊ တေႁၼ်ၼႂ်း။ ပ ပႃႉၽႅတ်ႈ ၸမ်ႈတႂ်ႈ ပပ်ႉ၊ တေႁၼ်ၼႂ်းပပ်ႉ။ လိူၼ်မူၼ်းလိူၼ်လပ်း ၶပ်ႉဝႆႉၼႂ်းၸႂ်၊ ၽူႈလႂ်ၵေႃႈၼပ်ႉ လွင်ႈၵပ်ႉတေယၢၼ် တေႁၼ်ၼႂ်းပပ်ႉ ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈ 56 တႄႉၵေႃႈ သုတ်းယဝ်ႉတီႈၼႆႈၶႃႈ။ တွၼ်ႈၵၢၼ်သိုပ်ႇသွၼ် တွၼ်ႈ 57 ၶႃႈ။ မႂ်ႇသုင်ၶႃႈ။